ၶႃႈ ဢေႃႈၶႃႈ ၼႃႈ တူၺ်းလၢႆးႁူဝ်မၢၵ်ႇမႆႉၶႃႈၼေႃႈ ဢေႃႈၶႃႈ ၼႆႉၶႃႈ။ ၶိုၼ်ႈၼိူဝ်ၶူဝ်လႆၶႃႈ ဢေႃႈၶႃႈ တေၶိုၼ်ႈၼိူဝ်ႁူဝ်ၼႂ်းပုၼ်ႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ပဵၼ်ၶိုၼ်ႈမႃး ၶႅမ်ႉလဵဝ်ၶႃႈၼေႃႈ။ လုၵ်ႉတီႈတူၼ်ႈ ၵႆႉတႂ်ႈလိၼ်သေ ၶိုၼ်ႈမႃးၶႃႈၼေႃႈ။ ၶႃႈ ၼႆႉတေမႃးလတ်းငေႃးၶႃႈၼေႃႈ။ ၼႆႉၶႃႈ လတ်းႁႂ်ႈငေႃးၼႆႉၶႃႈ။ ငေႃးယဝ်ႉၵေႃႈ ဢဝ်ၸိူၵ်ႈမႃးမတ်ႉၵိုၵ်းၵၼ် ယဝ်ႉၵေႃႈ ထူင်ႁေႃႇၶႃႈ။ ဢေႃႈၶႃႈ ႁေႃႇႁွင်ႈမၢၵ်ႇမႆႉ ဢိၼ်ႇထၽလမ်ႇၼႆႉၶႃႈၼေႃႈ။ ဢေႃႈၶႃႈ ၵႂၢမ်းတႆးတေဢမ်ႇႁူႉၶႃႈၼေႃႈ။ ဢိၼ်ႇထၽလမ်ႇၼႆႉ ပဵၼ်ၵႂၢမ်းတႆးၶႃႈ ဢဝ်ၵႂၢမ်းထႆးၶႃႈ။ ဢေႃႈၶႃႈ ဢေႃႈၶႃႈ ၼႆႉၶႃႈ ဢိၼ်ႇတူၼ်ႈမႆႉၶႃႈၼေႃႈ။ ၶႃႈၵေႃႈဝႃႈ ၶႃႈဢမ်ႇမီးၵူၼ်းယိပ်းၵွင်ႈပၼ်ၼႆ ၶႃႈတေဢမ်ႇၸၢင်ႈထၢႆႇပၼ် မိူဝ်ႈၶႃႈႁဵတ်းၶႃႈၼေႃႈ။ ဢေႃႈၶႃႈ ယႃႇလိုမ်းၶႃႈ။ ဢေႃႈၶႃႈ ဢဝ်မႃးၽၢၵ်ႇဝႆႉ ပဵၼ်တၢင်းႁူႉတၢင်းႁၼ် ဢိတ်းဢွတ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။